မႂ်ႇသုင်ၶႃႈ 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 မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ တေဢဝ်ၶေႃႈၵႂၢမ်း ၶေႃႈၵႂၢမ်းဢၼ်ဝႃႈ လွၵ်းလၢႆးပူၵ်းပွင်တူဝ်ၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် တူဝ်တွၼ်းထႅင်ႈ ၼႆၼၼ်ႉၼေႃႈ။ လွၵ်းလၢႆးပူၵ်းပွင်တူဝ်ၵဝ်ႇ ႁႂ်ႈလီတွၼ်းတူဝ်ထႅင်ႈ ၼႆၶႃႈ ႁူဝ်ၶေႃႈၼႃႇ။ ၶေႃႈထီႉၼိုင်ႈၶႃႈ ႁႂ်ႈဢဝ်ပေႉပၢႆးဝူၼ်ႉႁူၵ်း ၼႆၶႃႈ ၶေႃႈထီႉၼိုင်ႈၼႃႇ။ ၵမ်းၼႆႉ ၶႃႈတေသပ်းလႅင်းၼႄ ပေႃးဢမ်ႇသပ်းလႅင်းတႄႉ မၢင်ၵေႃႉတေဢမ်ႇႁူႉတီႈပွင်ႇမၼ်းၼႃႇ။ ပၢႆးဝူၼ်ႉႁူၵ်း ဢၼ်ဝႃႈၼၼ်ႉဝႃႈ ပၢႆးဝူၼ်ႉႁူၵ်း ဢၼ်ၵူၼ်းမိူဝ်ႈလဵဝ်ၶဝ်လၢတ်ႈၼၼ်ႉ ပွင်ႇဝႃႈ ပၢႆးဝူၼ်ႉ ဢမ်ႇမီးၽွၼ်းလီ ပၢႆးဝူၼ်ႉသုၵ်ႉသၵ်ႉ ဝူၼ်ႉလွင်ႈၵဝ်ႇ ဢၼ်ပူၼ်ႉမႃးယဝ်ႉ ဝူၼ်ႉလွင်ႈဢမ်ႇလႆႈလိူင်ႈလႆႈလၢဝ်း ဢမ်ႇလႆႈၵူၼ်ႈ ဢမ်ႇလႆႈႁူဝ် ဝူၼ်ႉလွင်ႈပိူင်ပဵၼ်တီႈပဵၼ်ၵႂႃႇ ပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ ဝူၼ်ႉၸွမ်း မိူဝ်ႈၵွၼ်ႇဝၼ်းလင် ဝူၼ်ႉၶဝ်ႈထိူၼ်ႇၶဝ်ႈၶိူဝ်း ဝူၼ်ႉဢမ်ႇမီးၽွၼ်းလီၸိူဝ်းၼၼ်ႉ ၵူၼ်းမိူဝ်ႈလဵဝ်ၶဝ်ႁွင်ႉဝႃႈ ဝူၼ်ႉႁူၵ်း ဝူၼ်ႉသုၵ်ႉသၵ်ႉ ဝူၼ်ႉထွႆလင် ဝူၼ်ႉတူၵ်းတႅမ်ႇ ၶဝ်ဝႃႈၸိူင်ႉၼၼ်ၼႆဝႃႈ။ လွင်ႈဢၼ်ဝူၼ်ႉႁဵတ်းႁႂ်ႈႁဝ်း သုမ်းၶိင်ႇသုမ်းယၢမ်းလၢႆလၢႆ ဝူၼ်ႉႁႂ်ႈလႆႈတူၵ်းတႅမ်ႇ ဝူၼ်ႉႁႂ်ႈလႆႈတုၵ်ႉၶၸႂ်ၸွမ်း ဝူၼ်ႉႁႂ်ႈလႆႈသဵင်ႈၶၢဝ်းယၢမ်းၸွမ်းလၢႆလၢႆ ဝူၼ်ႉႁႂ်ႈၸႂ်လဵၵ်ႉၸွမ်းၸိူဝ်းၼၼ်ႉ ၶဝ်ႁွင်ႉဝႃႈဝူၼ်ႉႁူၵ်းၼႆၶႃႈ။ တၢင်းဝူၼ်ႉႁူၵ်းၶဝ်ဝႃႈၼေႃႈ။ ဢၼ်ႁူၵ်း ဢၼ်ႁၢမ်း ဢၼ်ႁဵတ်းႁႂ်ႈႁဝ်းတူၵ်းတႅမ်ႇၼၼ်ႉ ယႃႇပေဝူၼ်ႉလႃးလႃး။ ပေႃးၽႂ်လႆႈၵႂႃႇဝူၼ်ႉၺႃးၼႆၵေႃႈ ႁႂ်ႈၶိုၼ်းလႅၵ်ႈလၢႆႈ မႃးပဵၼ်ပၢႆးဝူၼ်ႉမႂ်ႇ ပၢႆးဝူၼ်ႉဢၼ်ၸၼ်ႁဝ်းၶိုၼ်ႈယႂ်ႇမႂ်ႇသုင် ပၢႆးဝူၼ်ႉဢၼ်ပၼ်ၽွၼ်းလီႁဝ်း ပၢႆးဝူၼ်ႉဢၼ်ႁဵတ်းႁႂ်ႈႁဝ်းတူင်ႉတိုၼ်ႇ လႆႈႁူႉတၢင်း လႆႈတၢင်းႁူႉမႂ်ႇ လႆႈပိင်ႇၺႃႇမႂ်ႇ လႆႈလွၵ်းလၢႆးမႂ်ႇ ဝူၼ်ႉလွင်ႈမႂ်ႇ တႃႇၶိုၼ်ႈယႂ်ႇမႂ်ႇသုင် ဝူၼ်ႉလွင်ႈမႂ်ႇ တႃႇမၢၵ်ႈမီး တႃႇမီးလၢပ်ႈ တႃႇၵျူဝ်းလီ ဝူၼ်ႉလွင်ႈမႂ်ႇ တႃႇမီးၽွၼ်းလီ လိူဝ်ၵဝ်ႇ ႁႂ်ႈဝူၼ်ႉၸိူင်ႉၼၼ်ၼႆၶႃႈ။ ႁႂ်ႈဢဝ်ပေႉပၢႆးဝူၼ်ႉ ပၢႆးဝူၼ်ႉဢၼ်တူၵ်းတႅမ်ႇၼၼ်ႉ ယႃႇပေဝူၼ်ႉ။ သင်ဝႃႈလႆႈၵႂႃႇဝူၼ်ႉမႅၼ်ႈၼႆၵေႃႈ ႁႂ်ႈၶတ်းၸႂ် လိုမ်းပႅတ်ႈၽႂ်းၽႂ်း ႁႂ်ႈၶိုၼ်းဝူၼ်ႉ ပၢႆးဝူၼ်ႉမႂ်ႇ မႃးသႂ်ႇတႅၼ်း ပၢႆးဝူၼ်ႉၵဝ်ႇ။ ပေႃးဝႃႈပၢႆးဝူၼ်ႉၵဝ်ႇၼႆႉ မိူၼ်ၸိူင်ႉၼင်ႇ လွင်ႈဢၼ်ပဵၼ်ပူၼ်ႉၵႂႃႇယဝ်ႉ မၼ်းဢဝ်ၶိုၼ်းဢမ်ႇလႆႈ၊ မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈဢႃႈ။ ႁဝ်းဢမ်ႇလူဝ်ႇဝူၼ်ႉထိုင်မၼ်းယဝ်ႉ။ ပေႃးႁဝ်းဝူၼ်ႉလွင်ႈၵဝ်ႇ ႁဝ်းတေသဵင်ႈၶၢဝ်းယၢမ်းလၢႆလၢႆ။ တႃႇႁဝ်းတေလႆႈပၢႆးဝူၼ်ႉမႂ်ႇ လႆႈပိင်ႇၺႃႇမႂ်ႇ လႆႈတၢင်းႁူႉမႂ်ႇၼၼ်ႉ ႁဝ်းတေသဵင်ႈၶၢဝ်းယၢမ်းမၼ်းလၢႆလၢႆၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈဝူၼ်ႉလွင်ႈတၢင်းမႂ်ႇ ဝူၼ်ႉသဵၼ်ႈတၢင်းမႂ်ႇ ဝူၼ်ႉႁႃလွၵ်းလၢႆး မီးတၢင်းႁူႉမႂ်ႇ မီးတႆးၵေႃႉမႂ်ႇ မီးလွင်ႈတူဝ်တွၼ်းမႂ်ႇမႂ်ႇ ႁႂ်ႈဝူၼ်ႉႁႃလွင်ႈၶိုၼ်ႈယႂ်ႇမႂ်ႇသုင်တႃႉ ၼႆၶႃႈဝႃႈ။ ၶေႃႈထီႉၼိုင်ႈၼႃႇၼႃႇ။ ၶေႃႈထီႉသွင် ဢဝ်ပေႉလွင်ႈၸႂ်ၵူဝ်ၼၼ်ႉလႄႈ ၼႆဝႃႈ။ ၵူၼ်းႁဝ်းၶႃႈၼႆႉ ယႃႇပေၵူဝ်ၼႃႇ၊ ယႃႇပေၵူဝ်လႃးလႃး။ တီႈမိူင်းၵျႃႇပၢၼ်ႇၼႆႉ တီႈမိူင်းၵျႃႇပၢၼ်ႇ ပိူၼ်ႈႁွင်ႉဝႃႈ လုၵ်ႈသမူရၢႆး ၼႆၶႃႈဝႃႈၼႃႇ၊ လုၵ်ႈသမူရၢႆး။ ၵူၺ်းၵႃႈ ၵူၼ်းထဝ်ႈတႆးႁဝ်းဝႃႈ ၵျႃႇပၢၼ်ႇၼႆႉ ၶဝ်ပဵၼ်ၶိူဝ်းတႆးဢေႃႈ၊ မၼ်းပဵၼ်သြႃႇမေႃလၢႆး ၼႆဝႃႈ၊ သြႃႇမေႃလၢႆး။ ၵူၺ်းၵႃႈ ၵႂႃႇႁွတ်ႈမိူင်းပုၼ်ႉႁေလႄႈ ၶဝ်ဢမ်ႇမေႃႁွင်ႉဝႃႈ သြႃႇမေႃလၢႆး လႄႈ ၶေႃႈၵႂၢမ်းဢၼ်ဝႃႈ သြႃႇမေႃလၢႆးၼၼ်ႉ ပဵၼ်မႃး သမူရၢႆး ၼႆၶႃႈဝႃႈ။ ဢၼ်ၼႆႉ ပိုၼ်းမၼ်းႁႃႉၵႃႈ။ ၵမ်းၼႆႉ ႁဝ်းမႃးတူၺ်း လုၵ်ႈလၢင်းၶဝ်ၼႆႉ ၶဝ်သွၼ် ႁႂ်ႈယႃႇပေၵူဝ်သင်ၼၼ်ႉၶႃႈၼႃႇ။ လွင်ႈၵူဝ်ၼႆႉ ၶဝ်ဢမ်ႇလၢတ်ႈ ၶဝ်ဢမ်ႇပၼ်ႁၼ် ၶဝ်ဢမ်ႇပၼ်ႁူႉၼႃႇ လွင်ႈၸႂ်ၵူဝ်ၼႆႉ။ ပေႃးၵိူတ်ႇပဵၼ်လုၵ်ႈသမူရၢႆး မိူင်းၵျႃႇပၢၼ်ႇၼႆႉ တၢင်းၵူဝ်ဢၼ်ဝႃႈၼၼ်ႉ တိုၼ်းဢမ်ႇမီးယဝ်ႉၶႃႈ။ ပိူၼ်ႈတိုၼ်းဢမ်ႇသွၼ်ပၼ်လွင်ႈၵူဝ်ၼႆႉ။ တႆးႁဝ်းမၢင်ၵေႃႉၼႆႉ လွၵ်ႇလုၵ်ႈဢွၼ်ႇဝႃႈ ဢမ်ႇၵူဝ်ပူႇပၢတ်ႇၼႄႇ၊ ဢမ်ႇၵူဝ်တီႈတုတ်ႉၼႄႇ၊ ဢမ်ႇၵူဝ်ၽဵတ်ႇၼႄႇ၊ ဢမ်ႇၵူဝ်ၽီၼႄႇ၊ ဢမ်ႇၵူဝ်ၵူၼ်းယွင်ႇၼႄႇၼႆ။ ဢၼ်ၸိူဝ်းၼႆႉၼႆႉ ပဵၼ်လွင်ႈလွၵ်ႇၵၼ် ႁဵတ်းႁႂ်ႈမီးၸႂ်ၵူဝ် တႄႇမိူဝ်ႈၵေႃႉလဵၵ်ႉဢႃႈ။ မၼ်းပဵၼ်တၢင်းလၢတ်ႈဢမ်ႇလီ၊ မၼ်းပဵၼ်လွင်ႈဢမ်ႇလီ၊ လွင်ႈႁဵတ်းႁႂ်ႈမီးၸႂ်ၵူဝ်ၼၼ်ႉ မဵဝ်းၼႆႉၼႆႉ မၼ်းဢမ်ႇမႅၼ်ႈ။ ဢၼ်ႁဝ်းလွၵ်ႇလုၵ်ႈဢွၼ်ႇႁႂ်ႈၵူဝ်ၼၼ်ႉ ပေႃးၶဝ်ပဵၼ်ၵူၼ်းလူင်မႃး ၶဝ်တေမီးၸႂ်ၵူဝ် ၸႂ်ႁတ်း ၸႂ်ႁၢၼ် ၸႂ်ငၢၼ် ၸႂ်ၽူၼ်ႉႁူဝ်ၼႆႉ ၶဝ်ဢမ်ႇမီးလႆႈ။ ပေႃးဝႃႈ မိူဝ်ႈၵေႃႉလဵၵ်ႉၼႆႉ ပေႃႈၶဝ်မႄႈၶဝ် ယၢမ်ႈလွၵ်ႇဝႃႈ ယႃႇပေမေႃး ၵူဝ်ပုၵ်ႉတူလုၺ်းဢိူဝ်ႈ၊ ယႃႇပေမေႃး ၵူဝ်ပူႇပၢတ်ႇဢိူဝ်ႈ၊ ယႃႇပေမေႃး ၵူဝ်ၼၼ်ႉၵူဝ်ၼၼ်ႉဢိူဝ်ႈ ၼႆၼႃႇ လွၵ်ႇၵၼ်ၼၼ်ႉၼႃႇ။ မဵဝ်းၼႆႉၼႆႉ မၼ်းဢမ်ႇလီဝႃႈ မၼ်းဢမ်ႇလီ၊ မၼ်းဢမ်ႇမႅၼ်ႈမဵဝ်းမၼ်းၶႃႈ မၼ်းဢမ်ႇလီ။ ၵူၼ်းႁဝ်းၶႃႈၼႆႉ ယႃႇပေသွၼ်ႁႂ်ႈၵူဝ်၊ ယႃႇပေလွၵ်ႇႁႂ်ႈၵူဝ်။ ပေႃးမိူဝ်ႈၵေႃႉလဵၵ်ႉၼၼ်ႉ သွၼ်ႁႂ်ႈၵူဝ်၊ ပေႃးလွၵ်ႇႁႂ်ႈၵူဝ်၊ ပေႃးၵေႃႉယႂ်ႇမႃးၵေႃႈ တေပဵၼ်ၵူၼ်းၸႂ်ၵူဝ်၊ ပဵၼ်ၵူၼ်းၶီႈၵူဝ်၊ ပဵၼ်ၵူၼ်းၵူဝ် ၵူဝ် ၵူဝ် ဢီႈသင်ၵေႃႈၵူဝ် ဢီႈသင်ၵေႃႈၵူဝ်။ တႃႇတေပဵၼ်ၽူႈဢွၼ်ႁူဝ် ဢမ်ႇပဵၼ်လႆႈဢႃႈ။ တႃႇတေပဵၼ်ၽူႈၼမ်း မၼ်းဢမ်ႇပဵၼ်လႆႈဢႃႈ။ တႃႇတေၶိုၼ်ႈယႂ်ႇမႂ်ႇသုင်ၵေႃႈ ယၢပ်ႇယဝ်ႉ။ ၵွပ်ႈဝႃႈ ပေႃႈမႄႈမၼ်းသွၼ်ဝႃႈ ၵူဝ်တီႈတုတ်ႉ ၵူဝ်ပူႇပၢတ်ႇ ၵူဝ်ၽဵတ်ႇ ၵူဝ်ၽီ ၵူဝ်ၼၼ်ႉၵူဝ်ၼႆႉၼႆ ႁဝ်းလွၵ်ႇၵၼ်တႄႇမိူဝ်ႈၵေႃႉလဵၵ်ႉ။ ၸင်ႇဝႃႈ ယႃႇပေလွၵ်ႇၵၼ်ၼႃႇ၊ ယႃႇပေလွၵ်ႇၵၼ်။ ႁႂ်ႈသွၼ်လုၵ်ႈလၢင်းဝႃႈ ဢမ်ႇလူဝ်ႇၵူဝ်သင်ၼႃႇ၊ ဢမ်ႇလူဝ်ႇၵူဝ်သင်။ ပေႃးၸိူင်ႉၼၼ် ႁဝ်းတေလႆႈပဵၼ်ၽူႈဢွၼ်ႁူဝ်ပိူၼ်ႈ၊ ႁဝ်းၵေႃႈတေပဵၼ်ၵူၼ်းပေႉတူဝ် ၽူႈဢွၼ်ႁူဝ်ၼႃႈႁိူၼ်း ၽူႈဢွၼ်ႁူဝ်တူဝ်ၵဝ်ႇ လႆႈတင်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈၵူဝ် ႁဝ်းလူဝ်ႇဢဝ်ပေႉၼႃႇ။ ၶေႃႈထီႉသွင်ၼႆႉၼႃႇ ဢဝ်ပေႉလွင်ႈၸႂ်ၵူဝ် ဢဝ်ပေႉလွင်ႈတၢင်းၵူဝ် ယႃႇပေၵူဝ်။ ဢၼ်ပိူၼ်ႈၵူဝ်ၼၼ်ႉၼႃႇ ႁဝ်းလူဝ်ႇႁဵတ်း။ ပေႃးႁဝ်းႁဵတ်းဢၼ်ပိူၼ်ႈၵူဝ်ၼႆႉ ႁဝ်းတေပဵၼ်ၵူၼ်းမီးၸိုဝ်ႈသဵင်လင်ဢႃႈ၊ ႁဝ်းတေပဵၼ်ၵူၼ်းမီးၸိုဝ်ႈသဵင်လီဢႃႈ၊ ႁဝ်းတေပဵၼ်ၽူႈဢွင်ႇမၢၼ်ဢႃႈ။ ဢၼ်ပိူၼ်ႈၵူဝ်ၼၼ်ႉ ႁဝ်းယႃႇပေၵူဝ်၊ ဢၼ်ပိူၼ်ႈၵူဝ်ၼၼ်ႉၼႃႇ ႁဝ်းလူဝ်ႇႁဵတ်းၼႃႇ။ ပိူၼ်ႈဢမ်ႇႁတ်းႁဵတ်း ႁဝ်းလူဝ်ႇႁတ်းႁဵတ်းၼႃႇ။ ၵူၺ်းၵႃႈ ႁႂ်ႈမၼ်းမႅၼ်ႈၸွမ်း သိၼ်ထမ်း သိၼ်ႁႃႈသဵၼ်ႈ ထမ်းတြႃးၼၼ်ႉၵႃႈၼႃႇ။ ၶေႃႈထီႉသၢမ် တူၺ်းယၢဝ်းယၢဝ်း မီးယိူင်းမၢႆလီလီ ၼႆဝႃႈ။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈဝူၼ်ႉၵႂၢင်ႈ တူၺ်းၵႆ မီးယိူင်းမၢႆလီလီဝႃႈ။ မိူၼ်ၸိူင်ႉၼင်ႇ ႁဝ်းလဵင်ႉလုၵ်ႈလၢင်းၼႆႉလႃႈ၊ ႁဝ်းလဵင်ႉလုၵ်ႈလဵင်ႉလၢင်းၼႆႉ မိူဝ်ႈလဵဝ်ၼႆႉ ႁဝ်းလဵင်ႉလုၵ်ႈဢွၼ်ႇ ပေႃးထႅင်ႈ 25 ပီ ပေႃးထႅင်ႈ 30 ပီၼႆႉ လုၵ်ႈဢွၼ်ႇႁဝ်း ဢၼ်ႁဝ်းလဵင်ႉဝၼ်းမိူဝ်ႈၼႆႉ တေပဵၼ်ၵူၼ်းလူင်ဝၼ်းမိူဝ်းၼႃႈ။ ၵွပ်ႈပိူဝ်ႈႁဝ်းဝူၼ်ႉႁၼ်ဝႃႈ ထႅင်ႈ 25 ပီ ထႅင်ႈ 30 ပီ လုၵ်ႈဢွၼ်ႇၸိူဝ်းၼႆႉ တေပဵၼ်ၵူၼ်းလူင်။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵူၼ်းဝူၼ်ႉၵႂၢင်ႈႁၼ်ၵႆ မီးယိူင်းမၢႆဝႆႉ။ ၵွပ်ႈပိူဝ်ႈဝႃႈ ထႅင်ႈ 30 ပီ လုၵ်ႈဢွၼ်ႇႁဝ်းလဵင်ႉမိူဝ်ႈၼႆႉ တေပဵၼ်ၵူၼ်းလူင်ဝၼ်းမိူဝ်းၼႃႈ။ ၵမ်ႈၽွင်ႈၼႆႉ ႁဵတ်းဝႆႉမိူဝ်ႈၼႆႉ ၶိုင်ဝႆႉမိူဝ်ႈၼႆႉ ၵူၺ်းၵႃႈ ဢၵျူဝ်းမၼ်းၼႆႉ ထႅင်ႈ 25 ပီ ၸင်ႇၵွႆႈႁၼ်၊ ထႅင်ႈ 30 ပီ ၸင်ႇၵွႆႈႁၼ်။ ၶဝ်ၵေႃႈၶတ်းၸႂ်ႁဵတ်းဝႆႉ ၵွပ်ႈပိူဝ်ႈဝႃႈ ၶဝ်ႁူႉဝႃႈ ထႅင်ႈ 30 ပီ ထႅင်ႈ 25 ပီ ဢၼ်ၶဝ်ႁဵတ်းယူႇမိူဝ်ႈၼႆႉၼႆႉ တေထိုင်ဝၼ်းမိူဝ်ႈၼၼ်ႉ။ ပေႃးဝႃႈ မိူဝ်ႈၼႆႉဢမ်ႇႁဵတ်းထႃႈ မိူဝ်းၼႃႈမႃးၶႅၼ်းၼႃႇ၊ ၵွပ်ႈပိူဝ်ႈမိူဝ်ႈဝႃးဢမ်ႇႁဵတ်းဝႆႉ မိူဝ်ႈၼႆႉၸင်ႇပဵၼ်ၼႆ။ ပေႃးဝႃႈမိူဝ်ႈၼႆႉဢမ်ႇႁဵတ်းထႃႈ ပေႃးမိူဝ်းၼႃႈမႃးၶႅၼ်းတေၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လဵင်ႉလုၵ်ႈဝႆႉၼမ်ၼမ် မိူဝ်ႈလဵဝ်ၼႆႉ ၵိူတ်ႇလုၵ်ႈဝႆႉၼမ်ၼမ် သွၼ်ပိင်ႇၺႃႇႁႂ်ႈၶဝ်ႁူႉၸၵ်း လွင်ႈၽိတ်းလွင်ႈထုၵ်ႇ၊ သွၼ်ပိင်ႇၺႃႇတၢင်းႁူႉပၼ်ၶဝ် ႁႂ်ႈၶဝ်ႁူႉၸၵ်း လွင်ႈၽိတ်းလွင်ႈထုၵ်ႇဝႆႉ သွၼ်ဝႆႉ လဵင်ႉဝႆႉ မၼ်းတေၵွႆႈၵွႆႈယႂ်ႇၶိုၼ်ႈ။ ပေႃးထႅင်ႈ 25 ပီ ထႅင်ႈ 30 ပီ လုၵ်ႈဢွၼ်ႇႁဝ်းဢၼ်လဵင်ႉဝၼ်းမိူဝ်ႈၼႆႉ တေပဵၼ်ၵူၼ်းလူင်။ ႁဝ်းၶႂ်ႈႁႂ်ႈပဵၼ်ၸိူင်ႉႁိုဝ်၊ ၶႂ်ႈႁႂ်ႈၶဝ်ႁူႉၸိူင်ႉႁိုဝ်၊ ၶႂ်ႈႁႂ်ႈၶဝ်ပဵၼ်ၵူၼ်းမဵဝ်းလႂ်ၼႆၵေႃႈ သင်ႇသွၼ်ၶဝ်ဝႆႉ လၢတ်ႈၶဝ်ဝႆႉ ၼၼ်ႉၶႃႈဝႃႈ။ ၼႂ်းၶေႃႈထီႉသၢမ် ပိူၼ်ႈဝႃႈ ႁႂ်ႈပဵၼ်ၵူၼ်းတူၺ်းယၢဝ်း ဝူၼ်ႉၵႂၢင်ႈႁၼ်ၵႆ မီးယိူင်းမၢႆတႅတ်ႈၼႅတ်ႈတႅတ်ႈတေႃး ၼႆၶႃႈဝႃႈ။ မီးယိူင်းမၢႆလီ တႅတ်ႈၼႅတ်ႈတႅတ်ႈတေႃးၶႃႈၼေႃႈ။ ၶေႃႈထီႉသၢမ်။ ၶေႃႈထီႉသီႇ ယႃႇပၼ်ပိူၼ်ႈယႃႉၵဝ်းႁဝ်းလႆႈဝႃႈ။ ၶေႃႈထီႉသီႇၼႆႉ ယႃႇပၼ်ပိူၼ်ႈယႃႉ ယႃႇပၼ်ပိူၼ်ႈၵဝ်း။ ၽႅၼ်ၵၢၼ်ႁဝ်းၼႆႉ ယႃႇပၼ်ပိူၼ်ႈယႃႉ ယႃႇပၼ်ပိူၼ်ႈၵဝ်း။ မိူၼ်ၸိူင်ႉၼင်ႇ ၸဝ်ႈၵဝ်ႇတေႁဵတ်းသူၼ်ၼႆလႄႈ၊ ၸဝ်ႈၵဝ်ႇတေႁဵတ်းသူၼ် ပေႃးၸဝ်ႈၵဝ်ႇဝူၼ်ႉဝႃႈ ပေႃးၶႃႈၽုၵ်ႇၽၵ်းမီႇၽၵ်းၵီး ၽုၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးၶႃႈၽုၵ်ႇယဝ်ႉ ပေႃးမီးမၢၵ်ႇၽိတ်ႉမၢၵ်ႇၶိူဝ် ၽၵ်းမီႇၽၵ်းၵီးမႃး ၶႃႈတေဢဝ်ႁႄႉၵႂႃႇၶၢႆၼႂ်းၵၢတ်ႇပုၼ်ႉ ၶႃႈတေလႆႈငိုၼ်းၼိုင်ႈၼႃႇ။ ပေႃးႁဝ်းဝူၼ်ႉလႆႈ ႁဝ်းၵေႃႈလုၵ်ႉၵႂႃႇႁဵတ်းၵေႃႉလဵဝ်ၼႃႇ။ ႁဝ်းလုၵ်ႉၵႂႃႇႁဵတ်းၵေႃႉလဵဝ် လုၵ်ႉႁဵတ်းၵမ်းလဵဝ် ဢမ်ႇလူဝ်ႇပႂ်ႉၶၢဝ်းယၢမ်း ဢမ်ႇလူဝ်ႇပႂ်ႉဝၼ်းပႅတ်ႈ ဢမ်ႇလူဝ်ႇပႂ်ႉဝၼ်းထုၼ်း ဢမ်ႇလူဝ်ႇပႂ်ႉလိူၼ်မႂ်ႇ ဢမ်ႇလူဝ်ႇပႂ်ႉလိူၼ်လွင်ႈ။ ပေႃးဝူၼ်ႉလႆႈယဝ်ႉၼႆ လုၵ်ႉၵႂႃႇႁဵတ်းၵမ်းလဵဝ် ဢႃႇၵၢၼ်ႁဝ်းၼႆႉၼႃႇ ႁဝ်းဢမ်ႇလူဝ်ႇပႂ်ႉသင်ဢႃႇ ဝူၼ်ႉလႆႈဢႃႇ ႁဵတ်းၵမ်းလဵဝ် ယဝ်ႉၵေႃႈႁဵတ်းၵႂႃႇတိၵ်းတိၵ်းဢႃႇ မၼ်းတေဢွင်ႇ။ ပေႃးဝႃႈၸဝ်ႈၵဝ်ႇဝူၼ်ႉလႆႈယဝ်ႉသေယဝ်ႉ ၸဝ်ႈၵဝ်ႇသမ်ႉႁဵတ်း ၸဝ်ႈၵဝ်ႇသမ်ႉၵႂႃႇလၢတ်ႈၼႄထႅင်ႈၵေႃႉၼိုင်ႈၼႆ။ ၵူၼ်းၵေႃႉၼၼ်ႉသမ်ႉလၢတ်ႈၼႄဝႃႈ ယႃႇပေႁဵတ်း ၵၢပ်ႈတေႃႈလဵဝ်ၼႆႉ ပိူၼ်ႈၶိုၼ်ႈၼိူဝ်လိူၼ်ၼိူဝ်လၢဝ် ပိူၼ်ႈၵႂႃႇၵၢင်ႁၢဝ် ဝိၼ်လႆႈ သၢၼ်လႆႈ ပိူၼ်ႈၶီႇၶိူင်ႈဝိၼ်ၵႂႃႇမိူင်းတႂ်ႈမိူင်းၼိူဝ် မႂ်းတိုၵ်ႉတေႁဵတ်းသူၼ်ယူႇ မၼ်းပဵၼ်သထေးလႆႈ မၼ်းၸိုဝ်ႈၵၢပ်ႈမၼ်းယဝ်ႉၼႆ။ ၵမ်းၼႆႉႁမ်ႉ ပေႃးၸဝ်ႈၵဝ်ႇၵႂႃႇလၢတ်ႈၼႄမၼ်း မၼ်းႁမ်ႉလၢတ်ႈၸိူင်ႉၼႆ ၸဝ်ႈၵဝ်ႇၵေႃႈၸႂ်တူၵ်း။ ပေႃးၸႂ်ၸဝ်ႈၵဝ်ႇတူၵ်းၵေႃႈ တႃႇတေႁဵတ်းသူၼ်ၵေႃႈ ဢမ်ႇမီးႁႅင်းၸႂ်ဢႃႈ၊ တႃႇတေ ဢၼ်ဝၢင်းၽႅၼ်ဝႆႉ ဢၼ်ဝူၼ်ႉဝႆႉ ဢၼ်ၸဵၼ်းၸႃးဝႆႉၵေႃႈ ဢမ်ႇပဵၼ်ႁဵတ်းဢႃႈၼႆ လူႉပႅတ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈၵႂၢမ်းသင်ႇၵႂၢမ်းသွၼ်ၼႆႉ ပိူၼ်ႈဝႃႈ ၽြႃးပဵၼ်ၸဝ်ႈႁဝ်းၵေႃႈသွၼ်ဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆၶႃႈဝႃႈ။ ၵႂၢမ်းပႃႇလိ ၵႂၢမ်းၽြႃးပဵၼ်ၸဝ်ႈသွၼ်ဝႆႉ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ လီလိူဝ်ပိူၼ်ႈဢႃႈ။ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ လီတီႈသုတ်းဢႃႈ။ တူဝ်ၸဝ်ႈၵဝ်ႇ ပဵၼ်တီႈပိုင်ႈၸဝ်ႈၵဝ်ႇ လီလိူဝ်ပိူၼ်ႈ။ သြႃႇဝုၼ်ႇဢၼ်လီလိူဝ်ပိူၼ်ႈၵေႃႈ ပဵၼ်တူဝ်ၸဝ်ႈၵဝ်ႇယဝ်ႉ။ သြႃႇမႃႉဢၼ်လီလိူဝ်ပိူၼ်ႈၵေႃႈ ပဵၼ်တူဝ်ၸဝ်ႈၵဝ်ႇယဝ်ႉ။ မေႃယႃဢၼ်ႁူႉလီလိူဝ်ပိူၼ်ႈၵေႃႈ ပဵၼ်တူဝ်ၸဝ်ႈၵဝ်ႇယဝ်ႉ။ တူဝ်ၸဝ်ႈၵဝ်ႇၼႆႉ ပဵၼ်တီႈပိုင်ႈၸဝ်ႈၵဝ်ႇ။ ၸဝ်ႈၵဝ်ႇဢမ်ႇလူဝ်ႇၵႂႃႇလၢတ်ႈၼႄၽႂ် ဢမ်ႇလူဝ်ႇၵႂႃႇတိူင်ႇပၢင်ၽႂ်။ ပေႃးၸဝ်ႈၵဝ်ႇဝူၼ်ႉဝႃႈ ႁဵတ်းၼႆတေလီ ႁဵတ်းၼႆတေၶႅမ်ႉ ႁဵတ်းၼႆတေၸိုဝ်ႈၸႂ်ႈ ႁဵတ်းၼႆတေၵျႃႉဢိူဝ်ႈၼႆ ၸဝ်ႈၵဝ်ႇႁဵတ်းၵႂႃႇၵမ်းလဵဝ်ဢႃႈ။ ဢမ်ႇလူဝ်ႇပႂ်ႉဝၼ်းပႅတ်ႈ ဢမ်ႇလူဝ်ႇပႂ်ႉဝၼ်းထုၼ်း ဢမ်ႇလူဝ်ႇပႂ်ႉလိူၼ်မႂ်ႇ ဢမ်ႇလူဝ်ႇပႂ်ႉလိူၼ်လွင်ႈ။ ပေႃးဝူၼ်ႉလႆႈယဝ်ႉ မၼ်ႈၸႂ်ဝႃႈ ႁဵတ်းယဝ်ႉတေဢွင်ႇၼႆ ၸဝ်ႈၵဝ်ႇႁဵတ်းၵႂႃႇၵမ်းလဵဝ်လႃႈ။ ယႃႇပေၵိုတ်း ယႃႇပေလိုဝ်ႈ ႁႂ်ႈသိုပ်ႇႁဵတ်းမၼ်းယူႇတိၵ်းတိၵ်း။ ဢမ်ႇဢွင်ႇပီၼႆႉၵေႃႈ ဢွင်ႇပီၼႃႈ၊ ဢမ်ႇဢွင်ႇဝၼ်းၼႆႉၵေႃႈ ဢွင်ႇဝၼ်းၼႃႈ။ ယႃႇပွႆႇၽႃႈယိူင်းဢၢၼ်း ႁႂ်ႈသိုပ်ႇႁဵတ်းမၼ်းၵႂႃႇတိၵ်းတိၵ်း။ ယႃႇၵိုတ်း ယႃႇလိုဝ်ႈ ယႃႇပေႃး ယႃႇႁူၼ်လင် ယႃႇပေလႅၵ်ႈလၢႆႈ။ ဢၼ်ၸဝ်ႈၵဝ်ႇဝူၼ်ႉလႆႈၼၼ်ႉ ႁဵတ်းၵႂႃႇတိၵ်းတိၵ်း မၼ်းတိုၼ်းတေဢွင်ႇ ဢမ်ႇႁၢင်ႉ။ ၼႆႉပဵၼ်ပၵ်းပိူင်ပူၵ်းပွင်တူဝ်ၵဝ်ႇ တႃႇၶိုၼ်ႈယႂ်ႇမႂ်ႇသုင်။ ၶေႃႈထီႉသီႇ ၵမ်းၼႆႉ ၶေႃႈထီႉႁႃႈ ၶေႃႈထီႉႁႃႈ ယႃႇပေမီးၸႂ်သီႈၵႄႉၽႂ်ၼႆႉ။ ယႃႇပေမီးၸႂ်သီႈၵႄႉၽႂ်။ ၵူၼ်းႁဝ်းၶႃႈ ဢမ်ႇလူဝ်ႇသီႈၵႄႉၽႂ် ၵွပ်ႈပိူဝ်ႈဝႃႈ ပိုၼ်ႉထၢၼ်မၼ်းမႃးဢမ်ႇမိူၼ်ၵၼ်။ ႁဝ်းလႆႈယူႇႁူင်းႁဵၼ်းၵေႃႈ ဢမ်ႇၸႂ်ႈႁူင်းႁဵၼ်းလဵဝ်ၵၼ်၊ ႁဝ်းလႆႈၵိူတ်ႇမႃးၵေႃႈ ဢမ်ႇၸႂ်ႈပေႃႈလဵဝ် ဢမ်ႇၸႂ်ႈမႄႈလဵဝ်ၵၼ်။ တၢင်းႁူႉႁဝ်းၽၢၼ်ႇမႃးၵေႃႈ ဢမ်ႇမိူၼ်ၵၼ်၊ တၢင်းႁဵၼ်း တၢင်းႁူႉပိင်ႇၺႃႇ ႁဝ်းလႆႈသွၼ်မႃးၵေႃႈ ဢမ်ႇမိူၼ်ၵၼ်။ လွင်ႈႁဵတ်းတၢင်းသၢင်ႈ လွင်ႈၸပ်းယၢမ်ႈၶွင်ႁဝ်းၵေႃႈ ၽၢၼ်ႇမႃးၼႆႉ မၼ်းဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈလဵဝ်ၵေႃႈ မၼ်းဢမ်ႇမိူၼ်ၵၼ်၊ မိူဝ်းၼႃႈၵေႃႈ မၼ်းဢမ်ႇမိူၼ်ၵၼ်၊ လွင်ႈပႅၵ်ႇပိူင်ႈၵၼ် မၼ်းတိုၼ်းမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေသႄႉပိူၼ်ႈ၊ ယႃႇပေၼႄးပိူၼ်ႈ၊ ယႃႇပေသီႈၵႄႉႁႄႉတႃပိူၼ်ႈလႃးလႃး၊ ယႃႇပေၵႂႃႇသီႈၵႄႉပိူၼ်ႈ၊ ယႃႇပေၵႂႃႇတႅၵ်ႈပိူၼ်ႈ၊ ယႃႇပေၵႂႃႇၼိူင်းပိူၼ်ႈ။ မၼ်းတိုၼ်းဢမ်ႇမိူၼ်ၵၼ်လႆႈလူး။ ႁႂ်ႈပိူၼ်ႈမိူၼ်ႁဝ်း မၼ်းဢမ်ႇမိူၼ်လႆႈ၊ ႁႂ်ႈႁဝ်းၵႂႃႇမိူၼ်ပိူၼ်ႈ မၼ်းၵေႃႈဢမ်ႇမိူၼ်လႆႈ။ ၵွပ်ႈပိူဝ်ႈသဵၼ်ႈတၢင်းဢၼ်ႁဝ်းၵိူတ်ႇမႃး မၼ်းဢမ်ႇမိူၼ်ၵၼ်၊ ႁဝ်းလႆႈယူႇႁူင်းႁဵၼ်းၵေႃႈ မၼ်းဢမ်ႇမိူၼ်ၵၼ်၊ ဢၼ်ႁဝ်းလႆႈၸပ်းယၢမ်ႈမႃးၵေႃႈ ဢမ်ႇမိူၼ်ၵၼ်၊ ဢၼ်ႁဝ်းၺႃးသြႃႇမႃးၵေႃႈ ဢမ်ႇၸႂ်ႈၵေႃႉလဵဝ်ၵၼ်၊ ဢၼ်ႁဝ်းၵိူတ်ႇမႃး ပေႃႈႁဝ်းမႄႈႁဝ်း တင်းပေႃႈၶဝ်မႄႈၶဝ် ႁဝ်းၵေႃႈဢမ်ႇၸႂ်ႈပေႃႈလဵဝ်မႄႈလဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် မၼ်းတိုၼ်းမီးလွင်ႈတႅၵ်ႇတၢင်ႇပႅၵ်ႇပိူင်ႈၵၼ်ယူႇ။ ၵူၼ်းႁဝ်းၼႆႉ ယႃႇပေသႄႉၵၼ်၊ ယႃႇပေၼႄးၵၼ်၊ ယႃႇပေတႅၵ်ႈၼိူင်းၵၼ်။ ၵဝ်ၶႂ်ႈမိူၼ်ၸိူင်ႉမၼ်းၼႃႇ၊ ၵဝ်ၶႂ်ႈမိူၼ်ၸိူင်ႉၼၼ်ၼႃႇ၊ ယႃႇပေၵႂႃႇတႅၵ်ႈ၊ ယႃႇပေၵႂႃႇၼိူင်း၊ ယႃႇပေၵႂႃႇသႄႉ။ ႁဝ်းၵေႃႈပဵၼ်တူဝ်ႁဝ်းၼႆႉလႄႈ၊ ႁဝ်းၵေႃႈပဵၼ်တူဝ်ႁဝ်းၼႆႉလႄႈ။ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ၊ ၸဝ်ႈၵဝ်ႇၶႂ်ႈပဵၼ်ၸိူင်ႉႁိုဝ် ၸဝ်ႈၵဝ်ႇၵေႃႈၶတ်းၸႂ်ႁဵတ်းဢဝ်ႁင်းၵူၺ်း။ ၸဝ်ႈၵဝ်ႇတေဢၢၼ်းပဵၼ်ၵူၼ်းၸိူင်ႉႁိုဝ်ၵေႃႈ ၸဝ်ႈၵဝ်ႇလူင်းမိုဝ်းႁဵတ်းတူဝ်ထူပ်းၵႂႃႇႁင်းၵူၺ်းလႃႈ၊ မၼ်းတေပဵၼ်မႃး။ ဢူဝ်ႇၶေႇ ဢဝ်ၶႃႈ ယိၼ်းၸူမ်းၶႃႈ။ ၶေႃႈထီႉႁူၵ်း ႁႂ်ႈယွမ်းႁပ်ႉလႆႈလွင်ႈလႅၵ်ႈလၢႆႈၼႃႇ၊ ႁႂ်ႈယွမ်းႁပ်ႉလႆႈလွင်ႈလႅၵ်ႈလၢႆႈ။ ၶေႃႈထီႉႁူၵ်းၼႆႉဝႃႈ ၵႂၢမ်းၵူၼ်းၵူႈပွၵ်ႈ ပိူၼ်ႈသွၼ်ၵၼ်ဝႃႈ ယႃႇပေပဵၼ် ပုၵ်ႉၵူဝ်ႇၸွႆး ယႃႇပေပဵၼ် ၼႃႈတီႈၸွႆး ၼႆဝႃႈ ပိူၼ်ႈသွၼ်ၵၼ်။ မိူၼ်ၸိူင်ႉၼင်ႇ ၵႂၢႆးၼႆႉ ၵႂၢႆးၼႆႉ ပေႃးမၼ်းယူႇထိၼ်ႇလႂ် မၼ်းၵေႃႈႁၢႆႉထိၼ်ႇၼၼ်ႉ။ ပေႃးမၼ်းဢမ်ႇၸႂ်ႈထိၼ်ႇမၼ်း မၼ်းဢမ်ႇႁၢႆႉ။ ပေႃးဢဝ်ၵႂႃႇယူႇတၢင်ႇတီႈ မၼ်းၵေႃႈ ၵႂၢႆးတူဝ်ၼၼ်ႉ မၼ်းဢမ်ႇႁၢႆႉဢႃႈ။ ၵူၺ်းၵႃႈ ၵႂၢႆးတူဝ်ၼၼ်ႉ ပေႃးမႃးယူႇၼႂ်းထိၼ်ႇမၼ်းၼႆ မၼ်းပေႉပိူၼ်ႈမူတ်းဢႃႈ ၼႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တေႇတၸွႆး ပုၵ်ႉၵူဝ်ႇၸွႆး ၼႆဝႃႈ ၵႂၢမ်းတႆးၼႃႈ။ ယႃႇပေပဵၼ်ၸိူင်ႉၼၼ် ၼႃႈ။ ၸႂ်ၸပ်း ဢၼ်ၸႂ်ၸပ်းတီႈယူႇၸဝ်ႈၵဝ်ႇ ၸႂ်ၸပ်း ပုၵ်ႉၵူဝ်ႇၸဝ်ႈၵဝ်ႇၵေႃႉလဵဝ်ၼႆႉ ဢမ်ႇလီပဵၼ်။ လူဝ်ႇလႆႈလႅၵ်ႈလၢႆႈ ယွမ်းႁပ်ႉ ၵၢပ်ႈပၢၼ် ၵျႃႉယဝ်ႉ ၼင်ႇႁိုဝ်တေၵျႃႉထႅင်ႈ၊ လီယဝ်ႉ ၼင်ႇႁိုဝ်တေလီထႅင်ႈ ၼႃႈ၊ ၶႅမ်ႉယဝ်ႉ ၼင်ႇႁိုဝ်တေၶႅမ်ႉထႅင်ႈ၊ မၢၵ်ႈမီးယဝ်ႉ ၼင်ႇႁိုဝ်တေမၢၵ်ႈမီးထႅင်ႈ၊ ၶိုၼ်ႈယႂ်ႇယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇထႅင်ႈ၊ ႁူႉယဝ်ႉ ၼင်ႇႁိုဝ်တေႁူႉထႅင်ႈ၊ မေႃယဝ်ႉ ၼင်ႇႁိုဝ်တေမေႃထႅင်ႈ၊ ၼင်ႇႁိုဝ်တေလႅတ်းလိူဝ်ၵဝ်ႇ တေလၵ်းလိူဝ်ၵဝ်ႇ တေႁူႉလိူဝ်ၵဝ်ႇ တေတူဝ်းတွၼ်းလိူဝ်ၵဝ်ႇ။ ႁဝ်းလူဝ်ႇမီးၸႂ်လႅၵ်ႈလၢႆႈ လဵပ်ႈႁဵၼ်း လေႉလႃႇ ၼႃႈ၊ လဵပ်ႈႁဵၼ်း လဵပ်ႈႁဵၼ်း ႁႃတိၵ်းတိၵ်း ႁႃတၢင်းႁူႉ ႁႃႁႂ်ႈႁွပ်ႈတူဝ်ႁဝ်းလႄႈ တၢင်းႁူႉၼႃႈ။ ဢမ်ႇၸႂ်ႈႁႃမဵဝ်းလဵဝ်ၵူၺ်း၊ ဢမ်ႇၸႂ်ႈႁႃတၢင်းလဵဝ်ၵူၺ်း၊ ႁႃႁႂ်ႈႁွပ်ႈတူဝ်ႁဝ်းၼႆႉ ပိူၼ်ႈႁွင်ႉဝႃႈ လွပ်ႈၶွပ်ႇ ၼႆဝႃႈ ၵႂၢမ်းပိူၼ်ႈဝႃႈ လွပ်ႈၶွပ်ႇ။ ၵႂၢမ်းတႆး ၵႂၢမ်းတႆး လွပ်ႈၶွပ်ႇ။ ပေႃးႁဝ်းၵိၼ်ၶဝ်ႈၼႆ ပိူၼ်ႈဝႃႈ ၶွပ်ႇၽိူၼ်ၼၼ်ႉၼႃႇ၊ ၶွပ်ႇမၼ်း ဢၼ်တင်းမူတ်း ႁွပ်ႈၶွပ်ႇမၼ်းၼႆႉ တၢင်းႁူႉၼႆႉ လူဝ်ႇႁႃႁႂ်ႈလွပ်ႈၶွပ်ႇ ႁွပ်ႈၶွပ်ႇၼႆႉ ႁွပ်ႈတူဝ်ႁဝ်းၼႆႉ ၼႃႇ၊ လူဝ်ႇႁႃၵူႈၽၢႆႇ လူဝ်ႇႁႃၵူႈတၢင်း လူဝ်ႇလႆႈ မေႃယွမ်းႁပ်ႉ လွင်ႈလႅၵ်ႈလၢႆႈ ၼႃႇ။ ႁဝ်းႁၼ်ဝႃႈ လွႆလုၵ်ႈၼႆႉ သုင်ယဝ်ႉၼႆ ဢၼ်သုင်လိူဝ်ၼႆႉၵေႃႈ မီးထႅင်ႈ ၼႃႇ။ ႁဝ်းႁၼ်ဝႃႈ ၵူၼ်းၵေႃႉၼႆႉ ၵျႃႉၼႃႇယဝ်ႉ၊ ဢၼ်ၵျႃႉလိူဝ်ၼႆႉ မီးထႅင်ႈ ၼႃႇ။ ပိူၼ်ႈဝႃႈ ၼိူဝ်ၽႃႉ ယင်းမီးၽႃႉ။ ၵွပ်ႈပိူဝ်ႈၼၼ်လႄႈ ၶေႃႈထီႉႁူၵ်းၼႆႉ ဢိင်ၼိူဝ်ငဝ်းလၢႆး သင်ဝႃႈလူဝ်ႇလႅၵ်ႈလၢႆႈၼႆၵေႃႈ ႁႂ်ႈဝႆႉၸႂ်လီၸႂ်ငၢမ်း ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်ၵတ်းၸႂ်ယဵၼ် ဢဝ်သတိပၺ်ႇၺႃႇ ႁဵတ်းၵေႃႉၸွမ်းၵၼ် ယူႇၸွမ်းၵၼ် ၸွႆႈၵၼ် ၶိုင်ပွင်ၵႂႃႇ ၼင်ႇႁိုဝ်တေၵျႃႉလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇ ႁႂ်ႈယွမ်းႁပ်ႉလႅၵ်ႈလၢႆႈလႆႈ ႁႂ်ႈယွမ်းႁပ်ႉလႆႈလွင်ႈလႅၵ်ႈလၢႆႈၼႃႇ။ ၵမ်းၼႆႉႁႃႉ ၶေႃႈထီႉၸဵတ်း ၶေႃႈထီႉၸဵတ်း ႁႂ်ႈလိူၵ်ႈႁဵတ်းၵေႃႉ ၵူၼ်းမီးပၺ်ႇၺႃႇ ႁႂ်ႈလိူၵ်ႈႁဵတ်းၵေႃႉ ၵူၼ်းမီးတၢင်းႁူႉ ႁႂ်ႈလိူၵ်ႈႁဵတ်းၵေႃႉ ၵူၼ်းဢၼ် ပၢႆးဝူၼ်ႉၶိုၼ်ႈယႂ်ႇမႂ်ႇသုင် ၼႃႇ ပၢႆးဝူၼ်ႉၶပ်ႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈႁဵတ်းၵေႃႉၵူၼ်းဢၼ် ၶဝ်ႁဵတ်းသၢင်ႈလွင်ႈၶိုၼ်ႈယႂ်ႇ ၼႂ်းၸၢတ်ႈပၢၼ်ၶဝ်ၼႆႉ ၶဝ်လၢတ်ႈလွင်ႈၶိုၼ်ႈယႂ်ႇ ၶဝ်ႁဵတ်းလွင်ႈၶိုၼ်ႈယႂ်ႇ ၶဝ်ႁဵတ်းလွင်ႈမၢၵ်ႈမီးၶိုၼ်ႈယႂ်ႇ ၶဝ်ႁဵတ်းလွင်ႈၵၢၼ်ငၢၼ်းၶိုၼ်ႈယႂ်ႇ ၶဝ်ႁဵတ်းလွင်ႈတူင်ႇဝူင်းၵူၼ်းၶိုၼ်ႈယႂ်ႇ ၶဝ်ႁဵတ်းလွင်ႈ ဢၼ်လႂ်ၶိုၼ်ႈယႂ်ႇမႂ်ႇသုင် ဢၼ်လႂ်လီၼႆႉ ၶဝ်ႁဵတ်းၼႃႇ။ ၵူၼ်းၸိူဝ်းၼၼ်ႉ ႁဝ်းၵေႃႈလူဝ်ႇႁဵတ်းၵေႃႉၶဝ်။ ပေႃးႁဝ်းႁဵတ်းၵေႃႉၶဝ် ႁဝ်းၵေႃႈတေလႆႈပိင်ႇၺႃႇၶဝ် ႁဝ်းတေလႆႈယိူင်ႈၶဝ် ႁဝ်းတေလႆႈမီးတၢင်းႁူႉ သေလႄႈ ႁဝ်းတေလႆႈၸွမ်းလင်ၶဝ် လႆႈပိင်ႇၺႃႇ လႆႈတၢင်းႁူႉ လႆႈပဵၼ်တူဝ်ယၢင်ႇဢၼ်လီ။ ဝၼ်းၼိုင်ႈမႃး သင်ဝႃႈႁဝ်းမီးပႃႇရမီႇ ႁဝ်းၸၢင်ႈလႆႈၵႂႃႇပဵၼ်ၽူႈဢွၼ်ႁူဝ်တီႈလႂ်တီႈၼိုင်ႈၼႆၵေႃႈ ၵွပ်ႈပိူဝ်ႈႁဝ်းမီးတူဝ်ထူပ်း လွင်ႈႁဵၼ်းႁူႉ လႄႈ ႁဝ်းတေၸၢင်ႈပဵၼ်ၽူႈဢွၼ်ႁူဝ်လီ ၵူၼ်းမီးၼမ်ႉၵတ်ႉ ၵူၼ်းမီးပၢႆးဝူၼ်ႉ ၵူၼ်းမီးပိင်ႇၺႃႇလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ႁဝ်းတေႁဵတ်းၵေႃႉတႆးၵေႃႉၼႃႇ ပေႃးႁဝ်းတေႁဵတ်းၵေႃႉတႆးၵေႃႉၼႃႇ ႁဝ်းတေၵႂႃႇႁဵတ်းၵေႃႉၵူၼ်း ႁဝ်းလူဝ်ႇလိူၵ်ႈသေႁဵတ်းၵေႃႉ ႁဝ်းလူဝ်ႇလႆႈႁဵတ်းၵေႃႉၵူၼ်းလီ ၵူၼ်းမီးသတိပၺ်ႇၺႃႇ ၵူၼ်းမီးၺၢၼ်ႇပိင်ႇၺႃႇ ၵူၼ်းဢၼ်လၢတ်ႈလွင်ႈလီ ၵူၼ်းဢၼ်ႁဵတ်းလွင်ႈလီ ၵူၼ်းဢၼ်ဝူၼ်ႉလွင်ႈလီၼႃႇ။ ၶုၼ်ၽီ ၶုၼ်သၢင် ၶုၼ်သိၵျႃးၼႆႉ ၼႃႈတႃၶဝ်ၸိုၼ်ႈသႂ်တႃႇသေႇ၊ ၼႃႈတႃၶုၼ်ၽီၼႆႉ ႁၢင်ႈလီၵူႈၸဝ်ႈ။ ႁဵတ်းသင်လႄႈပဵၼ်ၼၼ် ၵွပ်ႈပိူဝ်ႈဝႃႈ ၶုၼ်ၽီၼၢင်းၽီၼႆႉ ၶဝ်မီးၸႂ်ဝူၼ်ႉလွင်ႈလီ၊ လၢတ်ႈၵေႃႈလၢတ်ႈလွင်ႈလီ၊ ႁဵတ်းၵေႃႈႁဵတ်းလွင်ႈလီၼႆဝႃႈ။ ၸင်ႇဝႃႈ ၼႃႈၶဝ်ၼႆႉ ႁၢင်ႈလီဝႆႉ။ ပေႃးႁၼ်ၶုၼ်ၽီၼၢင်းၽီၼႆႉ ႁၢင်ႈလီၵူႈၸဝ်ႈၼႃႇ၊ ပိူၼ်ႈဝႃႈၸိူင်ႉၼၼ်ၼႃႇ။ ဢၼ်ႁဝ်းပဵၼ်ၵူၼ်းယူဝ်းယူဝ်းၼႆႉၶႃႈ၊ ႁဝ်းပဵၼ်ၵူၼ်းယူဝ်းယူဝ်း ႁဝ်းမီးတႃၼိူဝ်ႉသွင်ၶွၼ် ႁဝ်းႁၼ်ၵူၼ်းၼႆၵေႃႈ ပေႃးႁဝ်းတေႁဵတ်းၵေႃႉၵူၼ်းၼႃႇ ႁဝ်းၵေႃႈလူဝ်ႇလႆႈလိူၵ်ႈႁႃၵူၼ်းဢၼ်ၸဝ်ႈၵဝ်ႇႁၼ်ဝႃႈ ႁူႉဝႃႈ ယိၼ်းဝႃႈ ထူပ်းဝႃႈ မၼ်းၼႆႉလီ မၼ်းၼႆႉမီးတၢင်းႁူႉ မၼ်းၼႆႉလၢတ်ႈလွင်ႈလီတႃႇသေႇ မၼ်းၼႆႉႁဵတ်းတၢင်းလီတႃႇသေႇ မၼ်းၼႆႉဝူၼ်ႉလွင်ႈလီတႃႇသေႇၼႃႇ။ ဢၼ်တီႈဝႃႈမႃးမိူဝ်ႈၵႆႈၼၼ်ႉၼႃႇ ဢမ်ႇပေႉၵိၼ်ပိူၼ်ႈ ဢမ်ႇၸင်းပိူၼ်ႈ ဢမ်ႇထၢင်ႇလဵၵ်ႉပိူၼ်ႈ ပၢႆးဝူၼ်ႉထွႆလင် ပၢႆးဝူၼ်ႉႁူၵ်ႉႁူၵ်ႉၸိူဝ်းၼႆႉ မၼ်းမီး လိူၵ်ႈသေႁဵတ်းၵေႃႉၼႃႇ။ ပိူၼ်ႈဝႃႈ ႁႂ်ႈလိူၵ်ႈႁဵတ်းၵေႃႉၵူၼ်းမီးတၢင်းႁူႉ ႁႂ်ႈလိူၵ်ႈႁဵတ်းၵေႃႉၵူၼ်းမီးပိင်ႇၺႃႇ ႁႂ်ႈလိူၵ်ႈႁဵတ်းၵေႃႉၵူၼ်းမီးၼႃႇ။ ၵူၼ်းမီးၼႆႉ မၼ်းဢမ်ႇၸႂ်ႈဝႃႈ ယူႇယူႇႁႂ်ႈၶဝ်ပဵၼ်ၵူၼ်းမီး ဢမ်ႇၸႂ်ႈ။ ၶဝ်လၵ်းလႅမ် ၸႂ်ႈဝႃႈၶဝ်ပဵၼ်ၵူၼ်းမီး။ ၶဝ်လၵ်းလႅမ်မႃးတင်ႈတႄႇၶိူဝ်းၶဝ်ၵေႃႈပဵၼ်ၵူၼ်းလၵ်းလႅမ်မႃး။ ဢမ်ႇၼၼ်ၵေႃႈ ပေႃးဝႃႈၼႂ်းၵေႃႉၼၼ်ႉ မၼ်းမႃးပဵၼ်ၵူၼ်းမီးမိူဝ်ႈပၢၼ်မၼ်းၼႆၵေႃႈ မၼ်းၼႆႉပဵၼ်ၵူၼ်းလၵ်းလႅမ် မၼ်းၸင်ႇၵွႆႈမီးၼႃႇ။ ႁဵတ်းၵေႃႉၵူၼ်းမီး ႁဵတ်းၵေႃႉၵူၼ်းမီးပိင်ႇၺႃႇ ႁဵတ်းၵေႃႉၵူၼ်းမီးတၢင်းႁူႉ ႁဵတ်းၵေႃႉၵူၼ်းမီးငိုၼ်းမီးၶမ်း ႁဵတ်းၵေႃႉၵူၼ်းမီးပၢႆးဝူၼ်ႉလီ တၢင်းလၢတ်ႈလီ တၢင်းႁဵတ်းလီ ဢၼ်လႂ်ၸဝ်ႈၵဝ်ႇႁပ်ႉလႆႈ လႄႈၸဝ်ႈၵဝ်ႇႁၼ်မႅၼ်ႈ ဢၼ်လႂ်ၸဝ်ႈၵဝ်ႇဝႃႈ ပေႃးႁဵတ်းၵေႃႉၶဝ် ႁဝ်းၵေႃႈတေလႆႈၵျႃႉမိူၼ်ၶဝ် ႁဝ်းၵေႃႈတေလႆႈမီးတၢင်းႁူႉမိူၼ်ၶဝ် ႁဝ်းၵေႃႈတေလႆႈပိင်ႇၺႃႇၶဝ်ၼႆၵေႃႈ ႁဵတ်းၵေႃႉၶဝ်ၼၼ်ႉၼႃႇ။ ၸင်ႇဝႃႈ ၵႂၢမ်းတႆးႁဝ်းသွၼ်ၵၼ်ဝႃႈ မိူဝ်ႈႁဝ်းၵေႃႉလဵၵ်ႉၼႆႉ သွၼ်ဝႃႈႁိုဝ် သူႇတေႃႇၵွင်းႁႂ်ႈလႆႈပွင်းၽေႃႇ သူႇတေႃႇမျၢတ်ႈႁႂ်ႈလႆႈလၢတ်ႈတေႃႇ သူႇတေႃႇဢမ်ႇၵွင်း ယႃႇပေႁႂ်ႈလႆႈပွင်းၽေႃႇ သူႇတေႃႇဢမ်ႇမျၢတ်ႈ ယႃႇပေႁႂ်ႈလႆႈလၢတ်ႈတေႃႇၼႃႇ။ ၵႂၢမ်းၸိူဝ်းၼႆႉ ႁဝ်းၶႃႈ တႄႇမိူဝ်ႈႁဝ်းၶႃႈ မေႃလၢတ်ႈၵႂၢမ်း ၵုၵ်းၵိၵ်းၵုၵ်းၵၵ်းဢႃႉ ပေႃးမေႃဝႆႉဢဝ်ဢႃႉ ပေႃးဝႃႈပေႃႈမႄႈသွၼ်ၼႃႇ ပေႃးထိုင်ပဵၼ်ၵူၼ်းမႃးၼႆ ၵႂၢမ်းၸိူဝ်းၼႆႉ သမ်ႉပေႃးမေႃဝႆႉ လွတ်ႈၵူႈၶမ်ႈၵူႈၶမ်ႈဢႃႉၼေႃႈ လွတ်ႈၵူႈၶမ်ႈႁႂ်ႈၼွၼ်းဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပွင်ႇဝႃႈ ႁႂ်ႈႁဝ်းၶႃႈ လိူၵ်ႈႁဵတ်းၵေႃႉၵူၼ်းဢၼ်မီးပိင်ႇၺႃႇ လိူၵ်ႈႁဵတ်းၵေႃႉၵူၼ်းဢၼ်မီးတၢင်းႁူႉ ဢၼ်မီးတၢင်းလၢတ်ႈလီ ဢၼ်မီးတၢင်းႁဵတ်းလီ ဢၼ်မီးပၢႆးဝူၼ်ႉလီၼႃႇ မီးတူဝ်ယဵၼ်ႇငႄႈ မီးၸႂ်ယဵၼ်ႇငႄႈ မီးသူပ်းယဵၼ်ႇငႄႈၼႃႇ ဢၼ်တေပႃးႁဝ်းၶိုၼ်ႈယႂ်ႇမႂ်ႇသုင်ၼႃႇ။ ဢၼ်ၼႆႉၵေႃႈ ၸဵၼ်းၸႃးႁင်းၵူၺ်းၼႃႇ။ ၵမ်းၼႆႉသမ်ႉ ၶေႃႈထီႉပႅတ်ႇ ၶေႃႈထီႉပႅတ်ႇ ႁႂ်ႈမီး ႁႂ်ႈၸႂ်ႉတိုဝ်း လွင်ႈယဵၼ်ႇငႄႈၸပ်းတူဝ်တႃႇသေႇ၊ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၼႆၶႃႈဝႃႈ။ တူဝ်ယဵၼ်ႇငႄႈ ဢၼ်ဝႃႈၼၼ်ႉၵေႃႈ ႁူႉၸၵ်း ၵႃႇလတေႇသ ၼႃႇ။ မိူၼ်ၸိူင်ႉၼင်ႇ ပေႃးပဵၼ်ၵူၼ်းၸၢႆးၵေႃႈ ပႃႈၼႃႈၵူၼ်းထဝ်ႈ ပႃႈၼႃႈၸဝ်ႈယႃႇႁၢၼ်း ပႃႈၼႃႈၵူၼ်းမီးပႃႇရမီႇယႂ်ႇၶဝ်တင်းလၢႆၼႆႉ ယႃႇပေၽၢတ်ႇပႃႈၼႃႈၶဝ်ၼႃႇ၊ ယႃႇပေပႆၽၢတ်ႇသိုဝ်ႈလိုတ်းလိုင်ၼႃႇ၊ မၼ်းလီတူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေၵႂႃႇတၢင်းလႂ်ၼႆၵေႃႈ ႁႂ်ႈတူၺ်းႁေယၢင်ႈ တူၺ်းႁေ ၸင်ႇၵွႆႈၵႂႃႇ ႁႂ်ႈၶျၢင်ႇထုၵ်ႇတႃပိူၼ်ႈၼႃႇ။ ၼႆႉပိူၼ်ႈႁွင်ႉဝႃႈ တူဝ်ယဵၼ်ႇငႄႈ။ ၸႂ်ယဵၼ်ႇငႄႈ ဢၼ်ဝႃႈၼၼ်ႉ မီးတၢင်းဢၢၼ်းၼႃႇပိူၼ်ႈ မီးလွင်ႈၼပ်ႉယမ်ပိူၼ်ႈ ပိူၼ်ႈႁွင်ႉဝႃႈ ၸႂ်ယဵၼ်ႇငႄႈ။ သူပ်းယဵၼ်ႇငႄႈ ဢၼ်ဝႃႈၼၼ်ႉ လၢတ်ႈၵႂၢမ်း ယႃႇပေႁႂ်ႈတိူဝ်ႉပိူၼ်ႈ ယႃႇပေႁႂ်ႈတုမ်ႉတိူဝ်ႉပိူၼ်ႈ။ ၶေႃႈၸိုဝ်ႈသဵင်ၸႂ် သူပ်းလီသဵင်ဝၢၼ် မေႃဢုပ်ႇ မေႃၵပ်းသိုပ်ႇ မေႃလၢတ်ႈ မေႃဝႆႉၼမ်ႉသဵင် မေႃယုၵ်ႉမိုဝ်းဝႆႈ မႂ်ႇသုင်ၶႃႈၼႃႇ။ ၸႃႇၵႃႇၸိူဝ်းၼၼ်ႉ မၼ်းပဵၼ်လၵ်ႉၶၼႃႇယဵၼ်ႇငႄႈၵမ်းလဵဝ်ၶႃႈယဝ်ႉ။ ၼႆၵေႃႈ ၶေႃႈထီႉပႅတ်ႇၼႆႉ ႁႂ်ႈမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၼႃႇ ၼႂ်းၶေႃႈထီႉပႅတ်ႇ။ ဢၼ်တီႈ ၵူၼ်းတီႈမေႃသပ်းလႅင်း ၵေႃႉတီႈမေႃလိူဝ်ၶႃႈၵေႃႈ မီးတင်းၼမ်။ မိူဝ်ႈၼႆႉၶႃႈၵေႃႈ လၢတ်ႈၵႃႈၼႆႉၵွၼ်ႇ။ ပေႃးမီးၵူၼ်းၸဝ်ႈလႂ် ၽႂ်လႂ်မေႃၵတ်ႉၶႅၼ်ႇ လူင်ႉလႅၼ်ႇ လွင်ႈၽၢႆႇလၢတ်ႈၽၢႆႇၸႃ ၽၢႆႇသပ်းလႅင်း ၼႆၵေႃႈ ဢဝ်ၵႂႃႇ ၶႂၢၵ်ႈႁႂ်ႈဢွၵ်ႇမႃးထႅင်ႈၼမ်ၼမ်၊ ဢဝ်ၵႂႃႇလၢတ်ႈထႅင်ႈၼမ်ၼမ်ၶႃႈ၊ ႁႂ်ႈၵူၼ်းလႆႈ ၵႆႉၵႆႉလႆႈယိၼ်း ၼႃႇ။ ပေႃးၵႆႉလႆႈယိၼ်း ႁဝ်းဝႃႈ ဢမ်ႇတွင်းတင်းပႅတ်ႇၶေႃႈၵေႃႈ တွင်းၶေႃႈၼိုင်ႈသွင်ၶေႃႈၵေႃႈလီ ၼႃႇ၊ တွင်းသွင်ၶေႃႈသၢမ်ၶေႃႈၵေႃႈလီ ၼႃႇ၊ ပေႃးၵႆႉလႆႈယိၼ်း။ ၵေႃႈဝႃႈ လၢႆးသွၼ်လိၵ်ႈၼႆႉ မၼ်းမီးသီႇလၢႆးၼႆၶႃႈဝႃႈ။ လၢႆးႁဝ်းသွၼ်ပိင်ႇၺႃႇၼႆႉ မၼ်းမီးသီႇလၢႆး။ တူၺ်းၼမ်ၼမ်ၵေႃႈမေႃတွင်း၊ တႅမ်ႈၼမ်ၼမ်ၵေႃႈမေႃတွင်း၊ ႁၼ်ၼမ်ၼမ်ၵေႃႈမေႃတွင်း၊ လႆႈယိၼ်းၼမ်ၼမ်ၵေႃႈမေႃတွင်း ၼႆၶႃႈဝႃႈ။ မီးသီႇမဵဝ်းၼႆႉၼႃႇ။ ၼႃႇ ပေႃးၵႂၢမ်းပႃႇလိၼႆႉ ပိူၼ်ႈဝႃႈ သုၸိပုရိ မီးသီႇၶေႃႈ။ ပေႃးႁဝ်းၶႃႈသွၼ်ပိင်ႇၺႃႇ သွၼ်တၢင်းႁူႉၼႆႉ မၼ်းယူႇၼႂ်းသီႇမဵဝ်းၼႆႉၶႃႈ။ ၼင်ႇႁိုဝ်လႄႈ ႁဝ်းၶႂ်ႈႁႂ်ႈၵူၼ်းႁဝ်း ၶႂ်ႈႁႂ်ႈၽူႈထွမ်ႇငိၼ်းႁဝ်း ၶႂ်ႈႁႂ်ႈၸိူဝ်ႉၶိူဝ်းႁဝ်း ၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈလူဝ်ႇၵႆႉလၢတ်ႈ ၼႃႇ။ ပေႃးၵႆႉလၢတ်ႈ ပိူၼ်ႈၵေႃႈတေၵႆႉၵႆႉလႆႈယိၼ်း ၼႃႇ။ ၵေႃႈပေႃးလႆႈယိၼ်းၵေႃႈတွင်း၊ ၵႆႉလႆႈႁၼ်ၵေႃႈတွင်း၊ လၢတ်ႈၼမ်ၼမ်ၵေႃႈတွင်း၊ တႅမ်ႈၼမ်ၼမ်ၵေႃႈတွင်း ၼႆၶႃႈဝႃႈ။ မၼ်းမီးသီႇမဵဝ်းၼႃႇ။ တႅမ်ႈဝႆႉၼမ်ၼမ် တႅမ်ႈတိၵ်းတိၵ်းၼႃႇ။ ၵူၼ်းတီႈပိူၼ်ႈမေႃလၢတ်ႈၵႂၢမ်း ပိူၼ်ႈၵေႃႈတႅမ်ႈတိၵ်းတိၵ်း မၼ်းၵေႃႈတွင်းဢေႃႈ။ ၵူၼ်းတီႈလႆႈထွမ်ႇၼမ်ၼမ် မၢင်ၵေႃႉၼႆႉ ထွမ်ႇတိၵ်းတိၵ်းၼႆၵေႃႈတွင်းဢႃႈ။ ၵူၼ်းမၢင်ၵေႃႉသမ်ႉ တႅမ်ႈတိၵ်းတိၵ်းၼႆၵေႃႈတွင်းဢႃႈ။ ၵူၼ်းမၢင်ၵေႃႉသမ်ႉ ၵျၢၵ်ႈတိၵ်းတိၵ်းၼႃႇ။ မိူဝ်ႈႁဝ်းၶႃႈၵေႃႈလဵၵ်ႉၼႆႉ ၵျၢၵ်ႈလိၵ်ႈၼႆႉ ၵျၢၵ်ႈ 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 တေႃႇပေႃးဢူမ်လႆႈၼႃႇ ဢူမ်သူပ်းလႆႈၼႃႇ ၼႃႇ ၵျၢၵ်ႈၼမ်ၼမ်ၼႆၵေႃႈတွင်းဢႃႈ။ ၵူၼ်းမၢင်ၵေႃႉသမ်ႉ ထွမ်ႇတိၵ်းတိၵ်း ထွမ်ႇတိၵ်းၼႆၵေႃႈမေႃတွင်းၼႃႇ။ မၼ်းမီးသီႇမဵဝ်းၼႃႇၶႃႈ။ လွၵ်းလၢႆးသွၼ်ပိင်ႇၺႃႇ ႁႂ်ႈႁဝ်းၶႃႈတွင်း၊ ႁၼ်ၼမ်ၼမ်ၵေႃႈတွင်း၊ ယိၼ်းၼမ်ၼမ်ၵေႃႈတွင်း၊ တႅမ်ႈၼမ်ၼမ်ၵေႃႈတွင်း၊ ဝႃႈၼမ်ၼမ်ၵေႃႈတွင်းၼႃႇၶႃႈ။ မီးသီႇမဵဝ်းၼႃႇ။ ၼႆၵေႃႈ ၼႂ်းႁူဝ်ၶေႃႈပႅတ်ႇၶေႃႈၼႆႉၵေႃႈ ၶေႃႈထီႉၼိုင်ႈ ဢဝ်ဢွင်ႇပေႉ လွင်ႈပၢႆးဝူၼ်ႉ ဢၼ်ႁဵတ်းႁႂ်ႈႁဝ်းတူၵ်းတႅမ်ႇၼႃႇ။ ဢၼ်ပၢႆးဝူၼ်ႉႁဵတ်းႁႂ်ႈႁဝ်းတူၵ်းတႅမ်ႇၼႆႉ ႁဝ်းလူဝ်ႇဢဝ်ဢွင်ႇပေႉမၼ်းၼႃႇ ၼႃႇ။ ႁဝ်းလူဝ်ႇလိုမ်းပႅတ်ႈ၊ ယႃႇပေဝူၼ်ႉလွင်ႈတူၵ်းတႅမ်ႇ၊ ယႃႇပေဝူၼ်ႉလွင်ႈၸႂ်လဵၵ်ႉၼႃႇ။ ႁႂ်ႈဝူၼ်ႉတႃႇၶိုၼ်ႈယႂ်ႇမႂ်ႇသုင်၊ ႁႂ်ႈဝူၼ်ႉတႃႇပိင်ႇၺႃႇတၢင်းႁူႉတၢင်းမေႃတူဝ်တွၼ်းမႃးၵူၺ်း။ ပိူၼ်ႈႁွင်ႉဝႃႈ ဝူၼ်ႉဢပွင်းၼႆဝႃႈ။ တၢင်းဝူၼ်ႉၼႆႉ ႁႂ်ႈပဵၼ်ဢပွင်းၶိုၼ်ႈၵႂႃႇၼႃႇ။ ယႃႇပေပဵၼ်တၢင်းဝူၼ်ႉၼုၵ်ႈၼႃႇ။ ဢၼုၵ်ႈၼႆႉ ၼုၵ်ႈ ၼုၵ်ႈ ၼုၵ်ႈၼႆႉ ဢမ်ႇလီၼေႃႈ။ မၼ်းတေယွမ်းလူင်းတီႈဢၼုၵ်ႈၼၼ်ႉၼႃႇ။ ပေႃးဝႃႈပဵၼ်ပၢႆးဝူၼ်ႉဢပွင်းၼႆ ၸင်ႇပွင်းၶိုၼ်ႈ ပွင်းၶိုၼ်ႈၼႆၼႃႇ ၼႃႇ။ လူဝ်ႇပဵၼ်ပၢႆးဝူၼ်ႉဢပွင်းဢႃႈၼေႃႈ။ ၶေႃႈထီႉသွင် ဢဝ်ပေႉလွင်ႈၸႂ်ၵူဝ်ၼႆဝႃႈၼႃႇ။ ဢဝ်ပေႉလွင်ႈၸႂ်ၵူဝ်၊ ယႃႇပေမီးၸႂ်ၵူဝ်၊ ၸႂ်ၵူဝ်ၼႆႉလူဝ်ႇႁၢႆပႅတ်ႈသဵင်ႈသဵင်ႈၼႃႇ။ ၵူၼ်းမိူဝ်ႈပၢၼ် ၵူၼ်းၵူႈပွၵ်ႈ ၼႂ်းသိုဝ်ႇပိုၼ်းတႆး တႅမ်ႈဝႆႉဝႃႈ ၽူႈဢွၼ်ႇဢႄယွမ်ႉတၢႆ၊ ၽူႈၶဵမ်ႈၶႅင်ယူႇလွတ်ႈ ၼႆဝႃႈၼႃႇ။ ဢၼ်ပီႈၼွင်ႉတႆး မိူဝ်ႈၵႆႈတႅမ်ႈလူင်းမႃးၵေႃႈဝႃႈ ႁူဝ်ဢူၼ်ႈပိူၼ်ႈတဵၵ်း ႁူဝ်လဵၵ်းပိူၼ်ႈဝႄႈၼႃႇ။ ၵူၼ်းၵူႈပွၵ်ႈၼႆႉ ပိူၼ်ႈ မိူဝ်ႈၵွၼ်ႇ မိူဝ်ႈမိုဝ်းၼႆႉ ပိူၼ်ႈတိုၵ်းၵၼ်ၼႆႉ ပိူၼ်ႈဢဝ်ႁႅင်းဝႃႈၼႃႇ၊ ႁႅင်းယႂ်ႇၼႃႇ ၼႃႇ ႁႅင်းယႂ်ႇၼႃႇ။ ဢၼ် ၵူၼ်းဢူးၼႆႉ ၵူၼ်းဢူး ႁွၵ်ႇမၼ်းၼႆႉ မီး 11 ၸွႆႉၶႃႈဝႃႈ ၼမ်ႉၼၵ်းၼႆႉ တၢင်းၼၵ်းၼႆႉၼႃႇ ၼမ်ႉၼၵ်းလဵၵ်းၼႆႉ မီး 11 ၸွႆႉဝႃႈ မၼ်းဢဝ်ႁဵတ်းႁွၵ်ႇ ၵပ်းၽၼ်းသိုၵ်းၼႆႉ ႁႅင်းယႂ်ႇၼႃႇ ၼၼ်ႉၼႃႇ။ ၸင်ႇဝႃႈ ၵူၼ်းၵူႈပွၵ်ႈၼႆႉ ပိူၼ်ႈဢဝ်ႁႅင်းဝႃႈၼႃႇ ၵူၼ်းမိူဝ်ႈၵွၼ်ႇၼႆႉ ၽႂ်လႆႈႁႅင်းယႂ်ႇ မၼ်းၵေႃႈယိပ်းလႆႈလၢၵ်ႈၼၢၵ်ႈယႂ်ႇၼၼ်ႉၼႃႇၼေႃႈ။ ၸင်ႇဝႃႈပိူၼ်ႈဝႃႈ ၽူႈဢွၼ်ႇဢႄယွမ်ႉတၢႆ၊ ၽူႈၶဵမ်ႈၶႅင် ၵႅၼ်ႇၶႅင်ယူႇလွတ်ႈၼႆႉ ၵႂၢမ်းမႃးၸိူင်ႉၼၼ်။ ၵူၼ်းၵူႈပွၵ်ႈၼႆႉ ပိူၼ်ႈဢဝ်ႁႅင်းဝႃႈ ႁႅင်းတူဝ်ႁဝ်းၼႆႉၼႃႇ ႁႅင်းတူဝ်ယႂ်ႇၼၼ်ႉၼႃႇ။ ၵူၼ်းမိူဝ်ႈလဵဝ်သမ်ႉ ပိူၼ်ႈၸႂ်ႉႁႅင်းဢွၵ်းဢေႃ ႁႅင်းပိင်ႇၺႃႇ ႁႅင်းၺၢၼ်ႇၼေႃႈ။ ၼိုင်ႈ ဢဝ်ဢွင်ႇပေႉလွင်ႈပၢႆးဝူၼ်ႉႁူၵ်ႉ၊ သွင် ဢဝ်ဢွင်ႇပေႉလွင်ႈၸႂ်ၵူဝ်၊ သၢမ် ႁႂ်ႈပဵၼ်ၵူၼ်းဝူၼ်ႉၵႂၢင်ႈတူၺ်းယၢဝ်း ၸႂ်ယဵၼ် မီးယိူင်းမၢႆလီ၊ သီႇ ယႃႇပၼ်ပိူၼ်ႈယႃႉႁဝ်းလႆႈ၊ ႁႃႈ ယႃႇပေသီႈၵေႉၽႂ် ၵွပ်ႈပိူဝ်ႈငဝ်ႈၶၢမ်ႇပိုၼ်ႉမႃးႁဝ်းဢမ်ႇမႃးမိူၼ်ၵၼ်။ ၶေႃႈထီႉႁူၵ်း ႁႂ်ႈယွမ်းႁပ်ႉလႆႈလွင်ႈလႅၵ်ႈလၢႆႈ။ ၶေႃႈထီႉၸဵတ်း ႁဵတ်းၵေႃႉၵူၼ်းလၵ်းလႅမ် ၵူၼ်းမီးပိင်ႇၺႃႇ ၵူၼ်းလီမီးတၢင်းႁူႉ။ ၶေႃႈထီႉပႅတ်ႇ ႁႂ်ႈမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၼႆၶႃႈ။ ၵဵပ်းမႃးတွၼ်ႈတႄႇၶႆႈၼႄၵၼ် ဝတ်ႉၵႅတ်ႉၵေႃႈဢဝ်ၼႃႇ။ ယိၼ်းလီယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ် ဢုပ်ႇၵၼ် ႁဵတ်းၵေႃႉၵၼ်ၼႃႇ။ ၵေႃႈ ၵမ်းမိူဝ်ႈၵႆႈမီးၵူၼ်းထၢမ်မၢႆၽူင်းၼေႃႈ၊ ၵမ်းၼႆႉတေတူၺ်းမၢႆၽူင်း မၢႆၽူင်းၸွင်ႇလီၼႆႉ တူၺ်းပၼ်ၵမ်းၶႃႈၼႃႇ။ မီးပီႈၼွင်ႉထၢမ်မႃးမိူဝ်ႈၵႆႈ။ တူဝ်လဵၵ်ႉၼႃႇ တူဝ်လဵၵ်ႉၼႃႇၼႆႉ။ 0628865348 လႆႈၶႃႈ ၸႂ်ႈလႆႈၶႃႈ လီၶႃႈ။ တႅမ်ႈမႃးမႂ်ႇၶႃႈၼႃႇ ပေႃးဝႃႈမၼ်းဢၢၼ်ႇလႆႈ ပေႃးဢီးၶိုၼ်ႈမၼ်းၼမ်ထွႆလူင်း ပေႃးဢီးၶိုၼ်ႈၼမ်ထွႆလူင်းႁႂ်ႈၼႆႉ တႅမ်ႈမႃးမႂ်ႇၼႃႇ ပေႃးၶႂ်ႈထၢမ်တူၺ်းဝႃႈ မၢႆၽူင်းၸွင်ႇလီၼႆၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထၢမ်မႃးလႆႈၶႃႈ ၶႂ်ႈထၢမ်မၢႆၽူင်း ၸွင်ႇမၼ်းလီၼႆၵေႃႈ ထၢမ်မႃးလႆႈၶႃႈၼႃႇ။ မၢႆၽူင်းၸွင်ႇလီ မၢႆၽူင်း ၼမ်ႇပၢတ်ႈၽူင်းၶႃႈၼေႃႈ။ 0952524462 ဢၼ်ၼႆႉလီၶႃႈ။ ၼႆႉၵေႃႈ 0628856348 ဢၼ်ၼႆႉၵေႃႈလီၶႃႈၼႃႇ။ လီယဝ်ႉၶႃႈ ၶႅမ်ႉမႃးၶႃႈ။ 0952524462 ၼႃႇၶႃႈ။ ဢၼ်ၼႆႉၵေႃႈလီဢႃႈ။ မီးပီႈၼွင်ႉၼႂ်းမိူင်းတႆး ပိူၼ်ႈၵႂႃႇႁႃသိုဝ်ႉ ပိူၼ်ႈဝႃႈ ၼႂ်းမိူင်းတႆးၼႆႉ မိူဝ်ႈလဵဝ်ၼႆႉ ၵႃႈၼႃႇယဝ်ႉၼႆဝႃႈ မၢႆၽူင်းလီၼႆႉၼႃႇ ၽူင်းလီၵူႈတူဝ်ၼႆႉ ၵႃႈၼႃႇယဝ်ႉၶႃႈ။ ပဵၼ်ႁႃႈသွင်းၼႃႇ ၼိုင်ႈဢၼ်ၼႆႉၼႃႇ ႁႃႈသွင်း 50,000 50,000။ 0935933616 ဢၼ်ၼႆႉၵေႃႈလီၶႃႈ။ ပေႃးၵႆႉတူၺ်းၼႆႉ ၵေႃႈလဵဝ်ၼႆႉ ၵူၼ်းႁူႉၵေႃႈၼမ်ဢႃႈ။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼႆႉ မၼ်းမီးႁူၵ်းၵူႈဝႆႉၼႃႇ။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼႃႇ မီးႁူၵ်းၵူႈဝႆႉ။ ပေႃးလိူဝ်ၼၼ်ႉၵေႃႈ ၸႂ်ႉလႆႈတိၵ်းတိၵ်းၶႃႈၼႃႇ။ ပေႃးလိူဝ်ႁူၵ်းၵူႈၼၼ်ႉ ၸႂ်ႉလႆႈ ၸႂ်ႉလႆႈၵူႈဢၼ်ၶႃႈ။ ဢၼ်ပိူၼ်ႈႁၢမ်ႈၸႂ်ႉ ပိူၼ်ႈဝႃႈယႃႇပေၸႂ်ႉၼႆႉ မၼ်းမီးႁူၵ်းၵူႈၵူၺ်း။ 0839439835 ဢၼ်ၼႆႉၵေႃႈလီၶႃႈၼႃႇ လီဢေႃႈၶႃႈ။ ဢဝ် ထၢႆႇထူတ်ႉသူတ်းယူႇၼႃႇ။ ယႃႇပေၸႂ်ႉ ယႃႇပေၸႂ်ႉ။ ယႃႇပေၸႂ်ႉၵေႃႈ 12 12 တူဝ်ၸိုၼ်းၸိုၼ်းၼၼ်ႉၼႃႇ။ 12 မီးတူဝ်ၸိုၼ်းၸိုၼ်းၼႃႇ။ 0992071241 ဢၼ်ၼႆႉႁႃမႂ်ႇၶႃႈ။ 0839439835 ဢၼ်ၼႆႉလီဢေႃႈ။ 0656142846 ဢၼ်ၼႆႉလီဢေႃႈ။ 0992071241 ႁႃမႂ်ႇၶႃႈ။ ဢမ်ႇၸႂ်ႈ 71 ပိူၼ်ႈလၵ်ႉတၢင်းလင် ဢမ်ႇၸႂ်ႈၶႃႈ။ သႃႇထု သႃႇထုၶႃႈ ပေႃႈသြႃႇ။ ပေႃးပိူၼ်ႈဢဝ်ၶူဝ်းၼုင်ႈ မႃးယၢင်ႈၼႃႈႁွင်ႈႁိူၼ်းႁဝ်း လၢႆးၵႄႈၸိူင်ႉႁိုဝ်ၶႃႈၼႃႇ။ ဢဝ်ၵိူဝ်ပိုၼ်ၼႂ်းႁိူၼ်းႁဝ်းၵေႃႈ ၵႄႈလႆႈၶႃႈ။ ဢဝ်ၵိူဝ်ပိုၼ်ၸွတ်ႇၸွတ်ႇၸေးၸေး ၼႂ်းႁိူၼ်းၼႂ်းယေးႁဝ်းႁေ ၸွမ်းႁိမ်းႁိူၼ်းႁဝ်း ဢဝ်ၵိူဝ်ၼႆႉပိုၼ်ႁွပ်ႈႁွပ်ႈႁေၵေႃႈလႆႈၶႃႈ။ ၵိူဝ်ႁဝ်းသႂ်ႇၽၵ်းၼႆႉၶႃႈၼႃႇ။ ၵိူဝ်ၼႆႉၵႄႈလႆႈ ပိူၼ်ႈႁဵတ်းၵူႈမဵဝ်းမဵဝ်းၼႆႉ ၵႄႈလႆႈမူတ်းၶႃႈ ၵိူဝ်ၼႆႉ။ 0823985291 ဢၼ်ၼႆႉလီယူႇၶႃႈ။ ႁႃမိၼ်းၸွင်းမၼ်းႁၼ်ၼႆႉ မီးမိၼ်းၸွင်းၼေႃႈ မီးမိၼ်းၸွင်းႁႂ်ႈတႅမ်ႈၼႄၵၼ်ၼႆႉ โทรศัพท์ 12 21 ၼႃႇ 13 31 18 81 1221 1331 1881 2772 3773 6776 ယဝ်ႉၵေႃႈ 00 1221 1331 1881 2772 3773 6776 ယဝ်ႉၵေႃႈ 0 ႁႂ်ႈမီးတူဝ်လဵဝ် 0 ႁႂ်ႈ 0 ႁႂ်ႈမီး ၶၢတ်ႇၵႅၼ်ႇၵၼ် မီးၵၼ်လႄႈၼႆႉ သုၼ်ႁႂ်ႈမီးတူဝ်လဵဝ်ၼႆၵေႃႈဝႃႈ တႃႇတိုတ်ႉသွင်ဝႃႉၽႅတ်ႈတူဝ် သုၼ်ႁႂ်ႈမီးတူဝ်လဵဝ်ၼႆဝႃႈ 0 0 တႅမ်ႈႁႂ်ႈ 0 ၼႆႉ သုၼ်ႁႂ်ႈမီးတူဝ်လဵဝ် ၽွၼ်ႉၵေႃႈလႆႈ တဵမ်ထူၼ်ႈ။ သုၼ်ႁႂ်ႈမီးတူဝ်လဵဝ်ၶႃႈ။ ၶႃႈဢႃႇ ယၵ်းၸမ်ႈၶႃႈ။ တႅမ်ႈလူင်းၵႂႃႇပၼ်ၼေႃႈၶႃႈ။ ဝႃႈႁိုဝ်ၼၼ်ႉ ဢမ်ႇတၼ်းႁၼ်ၶႃႈ။ တႅမ်ႈမႃးမႂ်ႇၼႃႇ။ 061938 ၵေႃႈဢဝ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၸႅၵ်ႇၽေ တၢင်းမေႃၶႃႈ။ ၶေႃႁႂ်ႈသြႃႇယူႇလီၵိၼ်ဝၢၼ်သေၵမ်းၶႃႈ။ သႃႇထုၶႃႈ သႃႇထုၶႃႈ သႃႇထု သႃႇထု။ 26659714 ႁဵတ်းလီၵေႃႈ ပိူၼ်ႈဢမ်ႇႁၼ်လီ။ ၶႃႈၸႂ်ႉၸမ် 4 ပီယဝ်ႉ ႁႃငိုၼ်းတႄႉလႆႈၼႃႇ မီးၵူၼ်းၶွႆၶီႈၵေႉ။ ၸႂ်ႉၵႂႃႇၶႃႈ လႆႈယူႇၶႃႈ ၸႂ်ႉလႆႈယူႇ။ 266659714 ၸႂ်ႉလႆႈဢႃႈ ၸႂ်ႉလႆႈၶႃႈ ၸႂ်ႉၼႆႉ။ ပေႃးၶႂ်ႈမီးမဵတ်ႉတႃႇၼႆ ၸႂ်ႉသွင်ဢၼ်ၸွမ်းၵၼ် ထႅင်ႈဢၼ်ႁႂ်ႈပဵၼ်မဵတ်ႉတႃႇၼမ်ၼမ် 6324 ၼႃႇ 6324 ယဝ်ႉၵေႃႈ 624 6464 ၼႃႇ 464 636 635 ၸိူဝ်းၼႆႉပဵၼ်မဵတ်ႉတႃႇၶႃႈ။ ၸႂ်ႉၸွမ်းၵၼ် ၽူင်းလုၵ်ႈလဵဝ် သႂ်ႇသွင်သိမ်းၶႃႈၼႃႇ။ ၽူင်းလုၵ်ႈလဵဝ် သႂ်ႇသွင်သိမ်း ၸႂ်ႉၽွမ်ႉၽွမ်ႉၵၼ် ၸႂ်ႉၸွမ်းၵၼ်။ ဢၼ်ၼိုင်ႈပဵၼ်မဵတ်ႉတႃႇၼႃႇ။ 0619386949 ဢၼ်ၼႆႉလီ။ 0841485792 ဢၼ်ၼႆႉၵေႃႈလီၶႃႈ ၸႂ်ႉလႆႈၶႃႈ။ လႆႈၶႃႈ။ ဢဝ် ၶၢဝ်းယၢမ်းပေႃးလႆႈၶႃႈ။ ၸူမ်းၶႃႈ ပေႃးၼႆ ပေႃႈမႄႈပီႈၼွင်ႉၶဝ်ၶႃႈ ၶၢဝ်းယၢမ်းတဵမ်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း သေၵမ်းၶႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ။ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း သေၵမ်းၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶႃႈၼႃႈ။ ၶွပ်ႈၸႂ်ၶႃႈ။ မႃးပူပ်ႉၶူပ်းၵၼ်ထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ။